မႂ်ႇသုင်ၶႃႈ ဢူၺ်းၵေႃႉၶဝ် ၶႃႈလႆႈသင်ႇမႃးတူၺ်း ယၢမ်းလႆႈတိၵ်းတွၵ်ႇ ၶႃႈ ဢႅပ်ႉတိၵ်းတွၵ်ႇၶႃႈၼေႃႈ သွင်ယူႇယႂ်ႇၵႂႃႇတူၺ်းၵၼ်ၶႃႈၼေႃႈ။ ၼႆႉၶႃႈၼႆႉ 2400 ၵိူပ်ႇၵိူပ်ႇ 2500 ၶႃႈၼႆႉၼေႃႈ 2446 ဝၢတ်ႇၶႃႈယဝ်ႉၶႃႈ သင်ႇမႃးၵႂႃႇတူၺ်းၵၼ်ၶႃႈၼေႃႈ သွင်ယူႇယႂ်ႇၶႃႈ လႆႈတူၺ်းၵၼ်ၼေႃႈ။ ဢူဝ်းႁူဝ်း ၼမ်ႉၼွႆႉ ၸူး ၼေႃႈ ဢေႃႈ တီႈตั้งၼႆႉ ปิ้ว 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 ယႂ်ႇမႂ်း ယႂ်ႇမႂ်း တၢင်းယၢဝ်းၶႃႈ မၼ်းၼႆႉ ၶႃႈၵေႃႈသိုဝ်ႉမႃး ၼမ်ႉသွင်ၵႅၼ်ႇၶႃႈ တီႈတၢင်းသႂ်ႇဝႆႉ ၶႃႈသိုဝ်ႉမႃးၼမ်ႉသွင်ၵႅၼ်ႇ ဢဝ်သႂ်ႇတူႈၸွမ်းၵၼ်ၶႃႈ။ တူၺ်းတၢင်းၼႂ်းၼႃႇၶႃႈ။ ၼႆႉၶႃႈ တၢင်းၼႂ်း ၵေႃႈ ၵေႃႈလဵဝ် ပႆႇမီးႁၢင်ႈၶႃႈ။ ၸႃႉ သိုဝ်ႉမႃးတိတ်းတင်ႈယဝ်ႉၶႃႈ။ လႆႈသႂ်ႇတင်ႈ တၢင်းၼႂ်း ၼႆႉၶႃႈ ၼႆႉၶႃႈ ၵေႃႈလဵဝ်ၶႃႈၼေႃႈ။ ၶႃႈ ၵေႃႈလဵဝ်ၶႃႈ။